ပီႈၽူၵ်ႉၵႃႈ ၶမ်ႈၼႆႉႁႃႉ ႁႃလီၶႃႇရႃႇဢူဝ်ႇၵေႇထႅင်ႈမႃး ၸႂ်ထိုင်ၼႃႇဢေႃႈ။ ၵႂႃႇယဝ်ႉမႃး ၵၢၼ်ငၢၼ်းၵေႃႈ မိူၼ်ၼႆဝႆႉ ဢၼ်လႂ်ၵေႃႈ ဢမ်ႇယဝ်ႉဢမ်ႇတူဝ်ႈ ငိုၼ်းၼႆႉ ႁႃယၢပ်ႇ ႁႃယၢပ်ႇမႃး ၵေႃႈသေလၢႆငိုၼ်းဢၢႆႈ တႃႇတေလႆႈငိုၼ်းမႃး 1 ဝၢတ်ႇ 1 ပျႃးၵေႃႈ ဢမ်ႇငၢႆႈ။ ႁႃႉ လူၺ်ႈ ပီႈၽူၵ်ႉၵႃႈ ၵႂႃႇလဵမ်ႈၵႂႃႇလႂ်ၵေႃႈ မၼ်းမေႃမၢၵ်ႈမေႃမီးၶိုၼ်းလူး။ ၽၢၼ်ယၢင်ႇၵဝ်ႇၼၼ်ႉၼႃႇ။ ၽၢၼ်ၵေႃႈ ဢမ်ႇပဵၼ်သင်၊ ၵူၺ်းၵႃႈ ၽၢၼ်ၼႆႉ တိုၵ်ႉႁႃလဵၼ်ႈၼႆႉ မၼ်းလီၵူဝ်ၼႃႇ မႂ်းဝႃႈ။ ဢဝ် ၵိၼ်ၵိၼ်လႄႇလႄႇဢႃႈ မၼ်းၵေႃႈပဵၼ်မဵဝ်းၶွင်ၵူၼ်းၼုမ်ႇၵူၺ်းဢေႃႈ။ ပေႃးပီႈၽူၵ်ႉၵႃႈ ဢမ်ႇလဵၼ်ႈမိူဝ်ႈလဵဝ် ပႆလဵၼ်ႈမိူဝ်ႈလႂ်ဢႃႈ ထဝ်ႈၼႆႉဢႃႈ။ ပေႃးထဝ်ႈမႃးၼႆ ၵိၼ်ႁဵၼ်းၼွၼ်း ၵိၼ်ႁဵၼ်းၼွၼ်း လုၵ်ႉၵႂႃႇၶီႈၵႂႃႇယဵဝ်ႈ ၵေႃႈဢမ်ႇၶႂ်ႈလႆႈငဝ်းဢႃႈ။ ပေႃးတႃႇပီႈၽူၵ်ႉၵႃႈ မႃးလဵၼ်ႈၼမ်ၶႃႈလႃႈ ၵူၼ်းဢဵၼ်ႇတႃႇထဵၼ်ႇဝႃႈၼႆ ဢႃႈ လူဝ်ႇ ၼူမ်ၼၼ်ႉၵွၵ်းႁူ ပီႈၽူၵ်ႉၵႃႈၼႆႉ။ ၵဝ်ဝူၼ်ႉတႃႇၵဝ်ဢႆႈ ၵဝ်ပေႃးႁိုဝ်ၼႃႇဝႆႉ။ ဢမ်ႇဝႃႈၵႃႈၼမ်ႉ ဢမ်ႇဝႃႈၵႃႈၾႆး ၵႃႈလူတ်ႉ ၵဝ်ပေႃးဢၼ်လႂ်ပေႃးလီၸၢႆႇမူတ်း ၵဝ်ႁိုဝ်ၼႃႇဢၢႆႈ။ ၵဝ်ဝူၼ်ႉၸိူင်ႉၼႆ ၵဝ်ပေႃးၶီၸႂ်ပႂ်ႉဢဝ်ဢႃႈ။ ပီႈၽူၵ်ႉၵႃႈ လီဢၢမ်းထူၼ်ႈ ဝႃႈႁိုဝ်ထၢၼ်ႇႁိုဝ် တုၵ်ႉၶထၢၼ်ႇႁိုဝ်ၵေႃႈ တေဢမ်ႇမေႃပွင်ႇမေႃလႃႇ။ ၶႃႈတႄႉ ၶႃႈတႄႉ ၶႃႈထၢမ်လႆႈ ၶႃႈလၢတ်ႈသိုဝ်ႈလႃႈ။ ၸၢတ်ႈပၢၼ်ၶႃႈၼႆႉ ၶႃႈၵိူတ်ႇမႃးၼႆႉ ႁႂ်ႈလႆႈၵိၼ်လႆႈၵီႈလႆႈၵျေႃႇၵူၺ်းဝႃႈ လီဢၢမ်းၵႄႈၼေႃႈ။ ၵေႃႈလီၸၢင်ႈ ၵေႃႈဢမ်ႇၶႂ်ႈၶၢမ်ႇလႆႈဝႃႈ ၵူၺ်းၼႃႇ ၵေႃႈမႃးဝူၼ်ႉတူၺ်း လွင်ႈၵိၼ်လွင်ႈယူႇၵေႃႈ မၢင်ပွၵ်ႈၵေႃႈ လုၵ်ႈၵေႃႈ ဢမ်ႇယူႇလီၵိၼ်ဝၢၼ် ၵေႃႈဢမ်ႇႁတ်းဢဝ်ၵႂႃႇႁႃမေႃ ယွၼ်ႉပိူဝ်ႈၵေႃႈ ဢမ်ႇမီးငိုၼ်း ၵူၼ်းဢမ်ႇမီးၼႃႈႁိူၼ်း ယင်းမႃးပႆႇပွင်ႇၸႂ်လူး။ ၵႄႈဢဝ်ၼၼ်ႉ ပေႃးၼၼ်ၵေႃႈ ပီႈၽူၵ်ႉၵႃႈၵေႃႈ ႁႃငိုၼ်းတေႃႇပေႃးတၢႆလႃႈ ပေႃးၼၼ် မႃးၵူၼ်းလီၼႆႉ။ ဢလူဝ်း ၵူလပ်းသိုဝ်ႇၽိုတ်ႉၽိုတ်ႉၼႃႇ။ ယင်း ဢၢႆႈၼွင်ႉၽႆးႁဝ်းၼႆႉ မႃးလႃႈၼႃႇ။ မႃးပႆႇ ပိူၼ်ႈမႃးတတ်းပႅတ်ႈယဝ်ႉၶႃႈ။ ၵဝ်ၸဝ်ႈမႃးႁုင်ၶဝ်ႈ မႃးႁုင်ဢဝ်ၼႃႇ။ ၸင်ႇၵေႃႈလႆႈႁုင် ၽႆးၵေႃႈမႃး ၶဝ်ႈၵေႃႈတဵမ်မူတ်းယဝ်ႉဢႃႈ။ ပဵင်း ၵမ်းပီႈ တေႁိမ်ၶိူင်ႈပၼ်ႇၾႆးႁိူၼ်းၼႆႉ ယုမ်ႉမႃး။ ပေႃးပဵၼ်ႁိုဝ်ၵေႃႈ လိုဝ်ႈႁိုဝ်လိုဝ်ႈၸႂ်ၽွင်ႈလႄႈပီႈ။ ပီႈဢမ်ႇႁိုဝ်လူး။ ဢမ်ႇႁိုဝ်လႆႈႁိုဝ်ပီႈ။ မိူဝ်ႈၵႆႈၼွင်ႉႁၼ် လႆႈလၵ်ႉၼွၼ်းတႂ်ႈပုၼ်ႉ။ ဢမ်ႇၸႂ်ႈဝႃႈ ပီႈဢမ်ႇၶႂ်ႈလိုဝ်ႈႁိုဝ်ၼႃႇ။ ၵူၺ်းၼႃႇ ပီႈဝူၼ်ႉလွင်ႈၼႃႈႁိူၼ်းႁဝ်းၼၼ်ႉ ႁဵတ်းႁႂ်ႈပီႈ ယွမ်းၵၢၼ်ႉမၼ်းလႆႈ။ ပေႃးပီႈယွမ်းၵၢၼ်ႉမိူဝ်ႈလဵဝ် ၵူႈၸိူဝ်ႉၵူႈမဵဝ်း တီႈဢၼ်ႁဝ်းႁဵတ်းမႃး မၼ်းၵေႃႈတေဢမ်ႇလိူဝ်သင်။ ပီႈလၢတ်ႈပူၼ်ႉၼႃႇယဝ်ႉ ပီႈဢၢႆႈဢိူၺ်း။ ဢမ်ႇပူၼ်ႉတီႈမၼ်းလူး။ ပေႃးႁဝ်းဢမ်ႇႁဵတ်း ၽႂ်တေႁဵတ်းလဵင်ႉႁဝ်း မိူဝ်ႈဝႃး။ မၢင်ပွၵ်ႈမႃးၼႆႉ ပီႈႁိုဝ်ၼႃႇ ၵိၼ်ၶဝ်ႈဢမ်ႇၶႂ်ႈလူင်းလႆႈ မၼ်းၶႂ်ႈဝႃႈ။ ယုမ်ႉ ႁိမ်ၶိူင်ႈပၼ်ႇၾႆးမႃးဢိတ်းဝႆႉ။ ၶိူင်ႈပၼ်ႇၾႆးဢီႈသင် ၶႃႈဢမ်ႇမီးႁႄႉ။ ၸႂ်ႈယဝ်ႉယုမ်ႉ မိူဝ်ႈဝႃးမိူဝ်ႈသိုၼ်း ဢဝ်တိုၵ်ႉႁၼ်မႃးၸႂ်ႉ။ ၶႃႈမီးဢေႃႈ။ ၸႂ်ႈယဝ်ႉ ၶႃႈၸင်ႇပၼ်ပီႈၽေႃးၵႃႉႁိမ်ၵွၼ်ႇၼႄႇ။ ၵဝ်ယွၼ်းႁိမ်ၵမ်းဝႆႉ ၵမ်းပေႃးၵဝ်ၸႂ်ႉယဝ်ႉ ၶိုၼ်းမႃးပၼ်မႃးၶိုၼ်း။ ပီႈၽေႃးၵႃႉ ပီႈၽေႃးၵႃႉဝူၼ်ႉဝႃႈ ၶွင်ၸိူဝ်းၼႆႉ ၶႃႈလႆႈမႃးလၢႆလၢႆဢႃႈ။ ၶႃႈၵေႃႈလူဝ်ႇၵဵပ်းငိုၼ်းသေသိုဝ်ႉလူး။ ပီႈၽေႃးၵႃႉႁဵတ်းၵၢၼ်တင်းလိူၼ်တင်းလိူၼ် ဢမ်ႇမီးငိုၼ်းသိုဝ်ႉဢီႈ။ ၵႃႈၼႆႉၵေႃႈ ဢမ်ႇမီးပၺ်ႇၺႃႇသိုဝ်ႉဢႃႈ။ ဢဝ်ၵေႃႈပေႃး မိူဝ်ႈႁဝ်းႁဵတ်းၵၢၼ်ၸွမ်းၵၼ် မၼ်းဢမ်ႇမီးငိုၼ်း ၵဝ်ၵေႃႈယၢမ်ႈၸႂ်ႉၵၼ်မႃးလူး မၼ်းဢမ်ႇတွင်းဢဝ်ႁႃႉ။ ဢမ်ႇတွင်းသင်ဢႃႈ ၶႃႈလိုမ်းမူတ်းယဝ်ႉဝႃႈၸိူင်ႉၼၼ်။ ယဝ်ႉမိူဝ်ႈလဵဝ်ၼႆႉ ၶႃႈဢမ်ႇပၼ်ပီႈၽေႃးၵႃႉႁိမ် ၸွင်ႇလႆႈယိၼ်း။ တေမိူဝ်းလႃႈ မိူဝ်းလႂ်ၵေႃႈမိူဝ်းလႃႈ ၶႃႈဢမ်ႇပၼ်ႁိမ်။ ဢမ်ႇပၼ်ႁိမ်ၵေႃႈ ယဝ်ႉလႄႈ ၼၼ်ႉၵေႃႈ ၼႂ်းမိူဝ်ႈၼၼ်ႉ။ မိူဝ်းလႃႈ မိူဝ်းလႃႈ မိူဝ်း။ မႃးႁဵတ်းတူဝ်မိူၼ်ၼႆ ထၢင်ႇၵဝ်တေလႆႈဢဵတ်းလူၼႆယူႇၼၼ်ႉ။ ၵဵင်းမႃးသွၼ်ၵေႃႈ ပဵၼ်မဵဝ်းပဵၼ်မဵဝ်း ႁၼ်ၵၼ်ၼႆၵေႃႈ မေႃသိုဝ်ႉ။ ထဝ်ႈၵေႃႈထဝ်ႈ လွၵ်းလၢႆးမႃးႁူႉ။ ႁႃၼင်ႇႁုင်ၵူႈၵေႃႉ မိူင်းၵူၼ်းမိူဝ်ႈလဵဝ်ၼႆႉ ပေႃးဝႃႈဢမ်ႇမီးငိုၼ်းမီးၶမ်း ပိူၼ်ႈသၢင်ႈမႄးလိူဝ်ႁဝ်း ပိူၼ်ႈသႄႉသမ်ႇမုၵ်ႉလိူဝ်ႁဝ်း မႃတူဝ်ၵေႃႈဢမ်ႇတၢၼ်ႇ။ ၶွင်တီႈႁဝ်းၶႂ်ႈလႆႈၶႂ်ႈမီး လူဝ်ႇလႆႈႁဵတ်းႁႃႁဝ်းၵေႃႉလဵဝ်။ ဢမ်ႇမီးၽႂ်တေယိုၼ်ႈမိုဝ်းမႃးၸွႆႈလိူဝ်ႁဝ်းလႆႈတႃႇသေႇ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ